ၼေႃႈ။ ႁီး ပွင်ႇဝႃႈ မၼ်းၸၢႆး မၼ်းၸၢႆး ဢမ်ႇၼၼ် ဢၢႆႈၼၼ်ႉ ၼႆၵေႃႈလႆႈ၊ ဢၢႆႈၼၼ်ႉ လုင်းၼၼ်ႉၵေႃႈလႆႈၼႃႇ၊ ပီႈၵေႃႉၼၼ်ႉ ၼႆၵေႃႈလႆႈၼႃႇ၊ ၽူႈၸၢႆးၼႃႇ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မၼ်းတေဢွၵ်ႇသဵင်ယၵ်းၸမ်ႈႁႃႉ သဵင်ၸမ်ႈၼႃႈ ဢၼ်ၼႆႉ ဢမ်ႇတၢႆတူဝ်ၶႃႈ၊ ၶႂ်ႈဢွၵ်ႇၸိူင်ႉႁိုဝ်ၵေႃႈလႆႈၶႃႈ။ ဢၼ်ၼႆႉ ႁဝ်းႁဵၼ်းလၢႆးဝႆးၶႃႈၼေႃႈ။ ႁဵၼ်းလၢႆးဝႆးမၼ်းၶႃႈၼေႃႈ။ တူဝ်ၼႆႉၶႃႈၼေႃႈ HE ႁီး ႁီး ဢွၵ်ႇသဵင်ၸမ်ႈၼႃႈ ႁီးၵေႃႈလႆႈ၊ ဢွၵ်ႇသဵင်ပဝ်ႇၵေႃႈလႆႈ ႁီ ၼႆၵေႃႈလႆႈၶႃႈ။ ဢွၵ်ႇသဵင်ၸမ်ႈၼႃႈ ႁီး ႁီ HE ႁီး ဢၼ်ၼႆႉ ၸီႉၼႄဝႃႈ ႁႂ်ႈပဵၼ်သဵင်ယၵ်းၸမ်ႈၶႃႈၼေႃႈ။ ႁီး ပွင်ႇဝႃႈ မၼ်းၸၢႆး မၼ်းၸၢႆး ဢမ်ႇၼၼ် ဢၢႆႈၼၼ်ႉ ၼႆၵေႃႈလႆႈ၊ ဢၢႆႈၼၼ်ႉ လုင်းၼၼ်ႉၵေႃႈလႆႈၼႃႇ၊ ပီႈၵေႃႉၼၼ်ႉ ၼႆၵေႃႈလႆႈ၊ မၢႆထိုင်ဝႃႈ ၽူႈၸၢႆးၼႃႇ။ He goes ပီႈၵေႃႉၼၼ်ႉ ဢၢႆႈၵေႃႉၼၼ်ႉ မၼ်းၵႂႃႇ၊ လုင်းၵေႃႉၼၼ်ႉ မၼ်းၵႂႃႇ။ ႁီး ၼႆႉ လႆႈၸႂ်ႉလႆႈဝႃႈ မၼ်းၸၢႆးၼႃႇ။ We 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 ၼေႃႈ we ၵမ်ႈၽွင်ႈဢွၵ်ႇသဵင်ဝႃႈ ဝီ၊ ၵမ်ႈၽွင်ႈဢွၵ်ႇသဵင်ဝႃႈ ဝီႇ။ ပေႃးဝႃႈ ဝီႇၵေႃႈ ဝႃႉ တိုတ်ႉ ၺႃႉ ၽႅတ်ႈ ယၵ်းၸမ်ႈ ဝီႇ ၼၼ်ႉၼေႃႈ။ We we ဢၼ်ၼႆႉ ၵွပ်ႈဝႃႈ မၼ်းပဵၼ်မႆႉၵီႇၶႃႈၼေႃႈ၊ ႁဝ်းၵေႃႈဢွၵ်ႇသဵင်ဝႃႈ ဝီႇ ၼႆလႆႈၶႃႈ။ We we ၸုမ်းႁဝ်း ၸုမ်းႁဝ်း မၢႆထိုင်ဝႃႈ ႁဝ်းသၢမ်ၵေႃႉ ၶိုၼ်ႈပၼ်ၼိူဝ်ၶႃႈၼေႃႈ၊ သွင်ၵေႃႉ ၶိုၼ်ႈပၼ်ၼိူဝ်ၶႃႈၼေႃႈ။ ပေႃးဝႃႈ သွင်ၵေႃႉၼႆႉ ႁႃးသွင်ၵေႃႉၼႆႉလႆႈၶႃႈ။ ပေႃးဝႃႈ ၸုမ်းႁဝ်းၼႆႉ မၢႆထိုင်ဝႃႈ သၢမ်ၵေႃႉလဵဝ်ၵၼ်ၼေႃႈ၊ သၢမ်ၵေႃႉ ၶိုၼ်ႈပၼ်ၼိူဝ်ၶႃႈ။ See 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 ဢီး သွင်တူဝ် ပဵၼ်မႆႉၵီႇ၊ ဢီး တူဝ်လဵဝ် ပဵၼ်မႆႉၵီႇ ၼႃႇၼွင်ႉၼႃႇ။ See ဢွၵ်ႇသဵင်ယၵ်းၸမ်ႈၼေႃႈ၊ ႁၼ်ၶႃႈ၊ ပွင်ႇဝႃႈ ႁၼ်။ Tree တူဝ်ၼႆႉ ယၵ်းပဵၼ်ၸမ်ႈၼႃႈၵၼ်ၶႃႈ။ TAR ၵေႃႈ ပဵၼ်တူဝ်ထႃႉလႄႈ တူဝ်ရႃႉၼၼ်ႉၶႃႈၼႃႇ၊ ထႃႉရႃႉၼၼ်ႉၶႃႈၼေႃႈ။ Tree tree ဢွၵ်ႇသဵင်ဝႃႈ ထရီး ၼႃႇ၊ ပွင်ႇဝႃႈ တူၼ်ႈမႆႉၶႃႈၼေႃႈ။ ၶႄႇ ၵမ်းၼႆႉ ပေႃးမႃးယူႇတီႈၼႆႈ ၸွင်ႇၼွင်ႉၶဝ်ႁၼ်ၶႃႈ။ ဢၼ်ၼႆႉပဵၼ်တူဝ်မႄႈ ဢၼ်ၼႆႉပဵၼ်တူဝ်ၽႅတ်ႈ ၸွင်ႇၼွင်ႉၶဝ်ႁၼ်။ တူဝ် N ၼႆႉ ႁဝ်းႁွင်ႉဝႃႈ ပဵၼ်တူဝ်ၽႅတ်ႈၼႃႇၼွင်ႉၼႃႇ။ ၶႄႇ သွင်တူဝ်ၼႆႉ ပဵၼ်တူဝ် ဢၼ်တူဝ်တၢင်ႇမၼ်းၼႃႇ၊ တူဝ်တၢင်ႇမၼ်းၶႃႈၼႃႇ။ ၶႄႇ EEN ၶိၼ်းၶႃႈၼႃႇ၊ မိူၼ်ၼင်ႇ ၶႃႉတၢင်ႇ ၶႃႉတၢင်ႇၼႃႉၽႅတ်ႈ ၸမ်ႈၼႃႈ ၶိၼ်း ၼၼ်ႉၶႃႈၼႃႇ၊ မိူၼ်တူဝ်ၼႆႉၶႃႈၼႃႇ။ ဢွၵ်ႇသဵင်ဝႃႈ ၶိၼ်း ၼႆၶႃႈၼေႃႈ၊ ၶိၼ်း ပွင်ႇဝႃႈ ဝႆးၶႃႈ။ တူဝ်ၼႆႉၵေႃႈ မိူၼ်ၵၼ်ၶႃႈ၊ ၸွင်ႇၼွင်ႉၶဝ်ႁၼ် street street T ၼႆႉ တၢင်တူဝ်တႃႉၽႅတ်ႈၼႃႇၼွင်ႉၼႃႇ။ ပေႃးတၢင်းပၢႆမၼ်းပဵၼ်တူဝ် T ၼႆႉ ၼွင်ႉၶဝ်တွင်းဝႆႉဝႃႈ ဢၼ်ၼႆႉၼႃႇ ဢွၵ်ႇသဵင်ဝႃႈ ထီႇ ထီႇ street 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 STR ၶႃႈၼေႃႈ။ STR ၵေႃႈ ပဵၼ်တူဝ်သႃႉ ထႃႉ ရႃႉ ၼၼ်ႉၶႃႈၼေႃႈ။ S ပဵၼ်တူဝ်သႃႉ၊ T ပဵၼ်တူဝ်ထႃႉ၊ R ပဵၼ်တူဝ်ရႃႉ၊ သႃႉထႃႉရႃႉ ၼႃႇၼွင်ႉၼႃႇ။ Street street ပွင်ႇဝႃႈ သဵၼ်ႈတၢင်း ၼႃႇၼွင်ႉၼႃႇ။ Queen QU ၼႆႉ ပဵၼ်တူဝ်ၶႃႉၼႆႉၶႃႈ၊ ၶႃႉၵွႆႉတႂ်ႈၶႃႈၼေႃႈ။ တူဝ်တၢင်ႇၼႆႉၵေႃႈ ပဵၼ်တူဝ်ဢၼ်ၼႆႉၶႃႈ၊ ၶီႇသွင်တူဝ်ၼေႃႈ၊ ဢီးသွင်တူဝ် ၶီႇသွင်တူဝ် ဢမ်ႇၸႂ်ႈ ဢီးသွင်တူဝ် ပဵၼ်တူဝ်တၢင်ႇၶႃႈၼေႃႈ။ N ပဵၼ်တူဝ်ၼႃႉၽႅတ်ႈၼႃႇၼွင်ႉၼႃႇ။ Queen Queen ပွင်ႇဝႃႈ ၼၢင်းႁေႃၶမ်းၶႃႈၼေႃႈ။ Queen ၼႆႉၶႃႈၼေႃႈ ပွင်ႇဝႃႈ ၼၢင်းႁေႃၶမ်း။ He ပွင်ႇဝႃႈ မၼ်းၸၢႆး၊ We ပွင်ႇဝႃႈ ၸုမ်းႁဝ်း၊ See ပွင်ႇဝႃႈ ႁၼ်၊ Tree tree ပွင်ႇဝႃႈ တူၼ်ႈမႆႉ၊ Queen ပွင်ႇဝႃႈ ဝႆး၊ Street street ပေႃးမီးတၢင်းပၢႆ ပဵၼ်တူဝ် T တွင်းဝႆႉၼႃႇ ဢွၵ်ႇသဵင်ဝႃႈ ထီႇ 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 သဵၼ်ႈတၢင်း။ Queen ပွင်ႇဝႃႈ ၼၢင်းႁေႃၶမ်း။